ၶႃႈၼိုင်ႈ ၵူင်း ၵူင်း ၽိုၵ်းမႃးတႅမ်ႈၽိုၵ်းဢၢၼ်ႇ ႁႂ်ႈၵိုင်ႇတၢၼ်ႇသွင်ပေႃႈတၢင်း မႄႈႁဵတ်းလဵင်ႉႁဵတ်းၼႃႇလူး ႁႂ်ႈၵိုင်ႇတၢၼ်ႇသွင်ပေႃႈတၢင်း မႄႈႁဵတ်းလဵင်ႉႁဵတ်းၼႃႇလူး ၼႆၼႃႇ။ ပေႃႈမႄႈၸႂ်ႉႁႂ်ႈႁဵၼ်းဢဝ် သွၼ်ဢဝ်တီႈတႄႉ ပဵၼ်ပုၼ်ႈလုၵ်ႈၶဝ်လုမ်းလုမ်း တီႈပၼ်မၼ်းသုမ်း ပႅတ်ႈပၢၼ်တိုၵ်ႉယင်း ယွႆႈတၢၼ်ႇၶႂၢင် လဵပ်ႈပဵင်းသူၼႆႉၼေႃႈ။ ပေႃးၶႂ်ႈလူယိူင်ႈၶိူင်ႈ ပိူၼ်ႈၵူၼ်းႁၢႆႉၸႂ်မိူၵ်ႈ ပေႃးၶႂ်ႈႁဵၼ်းၶိူင်ႈထိုင် တိူဝ်ႉၸႂ်ပေႃးတင်း မႄႈမဝ် ယွင်ႈၵႂၢင်ႈသွင် ၵႂၢင်ႈသွင်။ ပေႃႈမႄႈလၢတ်ႈပၼ်ႁႂ်ႈထွမ်ႇမႃး ပေႃႈမႄႈလၢတ်ႈပၼ်ႁႂ်ႈထွမ်ႇ ယႃႇဝႆႉၸႂ်သွမ်ႇတၼ်းၼူၵ်ႇ ပေႃးဢမ်ႇလုၵ်ႉ ပေႃႈမႄႈတုၵ်ႉယၢပ်ႇၵွမ်ႈ ႁဵတ်းၼၢင်းဢေႃႈ တူႇသဵင်ၵွင်ႈဢွမ်ဢွမ်။ တေႃႇမႃးလဵင်ႉဢဝ်မႃးလုၵ်ႈလၢင်းၼႆႉ ၵိူဝ်သူၵေႃႈပဵၼ်လုၵ်ႈမီးသၼ်ပၢၼ်ထၢၼ်ႇၵူၼ်းပူၼ်ႉၵႄႇ ပိူၼ်ႈဢမ်ႇတႅမ်ႇ ၼႆပေႃးတင်းမႄႈသင်ႇၵႅမ်သွမ်းလၵ်းသွမ်းသွၼ် သွမ်းလၵ်းသွမ်းသွၼ်ၼႃႇ။ ပေႃးဝႃႈလုၵ်ႈၶဝ်ႁဵၼ်းဢဝ်တၢင်းမေႃတဵမ်တူဝ် တေလႆႈဢွၼ်ႁူဝ် ပွင်ပွင်လွင်ႈၵၢၼ်ငၢၼ်းထမ်း ႁႃလဵင်ႉႁၢင်ႈၶမ်း ပေႃးတၢင်းမႄႈဢမ်ႇယၢပ်ႇ မိူၼ်မိူဝ်ႈဝၼ်းၼႃႈဢွၼ်။ ယွၼ်းႁႂ်ႈသူလုၵ်ႈလၢင်း ႁၢင်ႈႁဵၼ်းႁူႉလၵ်း ႁူႉသၵ်းႁၵ်ႉၼိူဝ်ပေႃႈတၢင်းမႄႈ ႁႃလဵင်ႉႁဵတ်းလဵင်ႉ ၵဵပ်းဢွမ်တွမ်လုၵ်ႈယိင်းလုၵ်ႈၸၢႆး ပဵၼ်ၵူၼ်း။ ၼိုင်ႈပၢၼ်ဝႆႉႁႃပိင်ႇၺႃႇ သွင်ပၢၼ်ဝႆႉႁႃဢုၵ်ႉသႃႇ ပေႃးထိုင်သၢမ်ၵႂႃႇတႄႉ လူဝ်ႇထၢမ်ႁႃလွင်ႈထမ်းတြႃး ၽႃႇဝၼႃႇ ပႄႇဝႆႉၶဝ်ႈၵူၼ်း။ ႁူဝ်ၼႃႈၵေႃႈလႆႈၵႂႃႇ တိုၼ်းႁၵ်ႉၼိူဝ်လုၵ်ႈလၢင်း လုၵ်ႈလၢင်းမၼ်းတႄႉ မၢင်ၵေႃႉယင်းမႃးသင်လိုမ်း မႃးၵုင်ႇၶမ်းၸဝ်ႈမွၼ်း ဢႃႇၸွမ် ႁႅမ်ပေႃးၶႂ်ႈတူၺ်း လွင်ႈၼႆႉၼၼ်ႉၼႆႉၼေႃႈ။ ပေႃႈမႄႈလၢတ်ႈပၼ်လုၵ်ႈၶဝ် တွင်းဢဝ်လၢၼ်ၵၼ် ပေႃးဝၼ်းၼိုင်ႈမႃး လုၵ်ႈတိုၼ်ႇႁူႉႁွႆးဢၵျွင်း ပေႃႈတၢင်းမႄႈပဵင်းႁၵ်ႉၼိူဝ်လုၵ်ႈလၢင်းၼႆႉ မၼ်းမဝ်တေႃႇတေႃႇ ပေႃးၶႂ်ႈၸပ်းၶေႃႈၸပ်းမႃးယွင်ႈၼႆ။ ႁွမ်ႁၵ်ႉႁၢႆ လုၵ်ႈယိင်းလုၵ်ႈၸၢႆး မႄႈတင်းပေႃႈ ၶႅၼ်းတေႃႇမေႃႁူႉၶိုၼ်း ၼႂ်းၵုင်ႇမုၼ်ငဝ်း လူႇမူၼ်ႇၼႃႇငဝ်း။ ဝႃႈလုၵ်ႈႁဵၼ်းဢဝ်ပိင်ႇၺႃႇ ပုၼ်ႈတႃႇပေႃႈမႄႈၵၢၼ်သူင်ႇယိုၼ်ႈ ငိုၼ်းၵႃႈထိူမ်လႄႈ တၢင်းၵႃႈၵိၼ်ၸႂ်ၸွမ်း မႃးၸၢႆႇပၼ်ထၢၼ်ႈပေႃႈမႃး။ ႁဵၼ်းၼႆႉ တေၵႆႉႁဵတ်းလိင်းႁဵတ်း တေသေပၢႆၵျွင်း သွႆးတွင်းဝႆႉမၢၼ်ႇမၢၼ်ႇ ဢမ်ႇၶိုၼ်ႈတၢၼ်ႇပၼ် ပေႃးတၢင်းမႄႈႁုၵ်ႉသႂ်ႇ။ ႁဝ်းၵေႃႈပဵၼ်ပေႃႈတၢင်းမႄႈ တေၶၢမ်ႇႁႃၶဝ်ႈငိုၼ်းယိုၼ်ႈၸွမ်း သူင်ႇပၼ်လုၵ်ႈလၢင်း ၶမ်ႈဝၼ်းၼႃႈၼႆႉၼေႃႈ။ ၸႃႉသူပီႈၼွင်ႉ ပႄႉပွင်ႇသႂ်လမ် ၵႂၢမ်းၼမ်မေႃမႄး တေၼႄလၢတ်ႈၵႂၢမ်း ၸႃႉသူတေႃႇၵၼ်ၼႃႈမွၼ်းသႂ်။ ၶမ်းလူႇႁၵ်ႉပေႃႈတၢင်းမႄႈ မေႃႁၵ်ႉႁွမ်ၽွမ်ႉႁႅင်း ႁၵ်ႉၽႅင်းပီႈတၢင်းၼွင်ႉ တေပွင်ႇၵႂၢမ်းဝႃႈၽိတ်း ၽႅၵ်ႇၵၼ်မေႃၼႃႈၵၼ်ၼႃႈမေႃ။ ၼွင်ႉႁႂ်ႈႁၵ်ႉပီႈ ပီႈမေႃႁၵ်ႉၼွင်ႉ တွႆႇၵွင်ႈမိုဝ်းသႅၼ် ၵမ်ၵႅၼ်ႇဝႆႉဢမ်ႇၽႃႈ ဝၢႆႇၼႃႈမႃးႁူမ်ႈပၢႆးဝူၼ်ႉ ထူပ်းၵူၼ်းႁွမ် မႃးၽေႃႇၵၼ်ၶဝ်ႈၶူၼ်ၼႃႈလူး။ ပေႃးဝႃႈမေႃႁၵ်ႉၵၼ်ၼႆ မိူၼ်မႆႉလၢႆလႅမ် မႃးယၢမ်းဢဝ်မၢတ်ႈတုမ်ႇမႃးၵႅၼ်ႇ ၽႂ်ၶႂ်ႈႁၵ်ႉၵေႃႈ ယၢပ်ႇၼႅၼ်ႈ ႁႂ်ႈသၢင်ႈႁၵ်ႉလႆႈတၢင်းလူင်ၼႃႈ။ ႁႂ်ႈမေႃတူၺ်းထိုင်ၸွႆႈထႅမ်ၼိူဝ်ၵၼ် မီးသင်ပေႉပၼ်ၼႄၵၼ် ပေႉဢဝ်သိမ်းမူၵ်း ထူပ်းၸူးယိုၼ်ႈဝၢင်း ပီႈတၢင်းၼွင်ႉ ပဵင်းၽဵင်ႇပဵင်းမႅၼ်ႈတၢင်း ဝတ်ႉထူင်ၼႆႉ။ သွင်ၼၼ်ႉ ၵႂၢမ်းဢူၼ်ႈဝၢၼ်ထူၼ်ႈ သႂ်ႇပီႈတၢင်းၼွင်ႉ သူႁွင်ႉၵၼ်ၸွႆႈ လူႇၸွႆႈတူၺ်း ပေႃႈတၢင်းမႄႈမီး ၵုင်ႇၼမ်မႃးၵိုင်ႇ။ ပေႃးဝႃႈလုၵ်ႈပေႃႈလုၵ်ႈမႄႈ ႁၵ်ႉၵၼ်ႁဵတ်းၼင်ႇ ၵႂၢမ်းမႃးသင်ႇ ဢူႈမႄႈၵႆႉဢုပ်ႇဝၢၼ် တွၼ်ႈၼႆႉတႄႉ သႂ်ႇပေႃႈလူဝ်ႇမႄႈၸွမ်းၼႅၼ်ႈ ပီၶမ်ႈဝၼ်းၶိုၼ်း။ လဵၼ်ႈၼႃႈလဵၼ်ႈႁၢႆ လုၵ်ႈယိင်းလုၵ်ႈၸၢႆး ပေႃႈတၢင်းမႄႈ တေတႅတ်ႈလိုမ်း ၶေႃႈၵႂၢမ်း မႃးလၢတ်ႈၵႂၢမ်း သင် မၼ်းသင်တေသၢင်ႈၵတ်းယဵၼ် တင်းမုင်ႈမွင်း သူးတွင်းလုၵ်ႈလၢင်း ဝႆႉၵေႃႈ ၸဵဝ်းသုမ်ႇ ၸဵဝ်းလႆႈၸဵဝ်းပဵၼ် ဢမ်ႇႁွၼ်ႇႁႂ်ႈတွၼ်းထူပ်း မႃးလွင်ႈၽေးၶဵၼ်ၼၼ်ႉၼႃႇ။ သႅင်လီဢမ်ႇမီးၵူႈပႃႈ၊ ၼမ်ႉသႃႇဢမ်ႇမီးၵူႈလွႆ၊ သုၼ်လီလူဝ်ႇမေႃၵျၢမ်ႇ၊ ၵၢမ်ႇလီလူဝ်ႇမေႃပွင်၊ သုၵ်ႈႁႂ်ႈၸၢင်ႈ လၢင်ႉႁႂ်ႈၵဵင်ႇ၊ သုၼ်လီလူဝ်ႇမေႃၽုၵ်ႇ၊ လုၵ်ႈလီလူဝ်ႇမေႃၸႂ်ႉ၊ သုမ်ႉတေလူႉပေႇၸိူၼ်ႇ ႁိူၼ်းတေလူႉသဝ်းၶၢတ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၽူႈထွမ်ႇ တိတ်းတၢမ်းသိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၶႅၼ်းတေႃႈႁႂ်ႈပီႈၼွင်ႉတႆးႁဝ်းၶႃႈ ၵူႈၸဝ်ႈၵူႈပႃး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ပေႃးႁဝ်းၶႃႈၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ပိုၼ်ၽႄႈပျႃးၼႄပၼ်ပၼ် ၸႃႇၵ ၸႅၵ်ႇမဵင်ႇၽႄပၼ်ၵၼ် ယႂ်ႇယႂ်ႇၼမ်ၼမ်သေလႄႈ လုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး ဢမ်ႇဝႃႈ ယူႇမိူင်းတူၵ်းမိူင်းဢွၵ်ႇ တူၵ်းထွင်ႇဝၢၼ်ႈမိူင်းလႂ်ၵေႃႈယဝ်ႉ ၸွႆႈၵၼ်သိုပ်ႇသၢၼ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၸွမ်းၵၼ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးပီႇၸေႇ ဢယေးယႂ်ႇ လွင်ႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃၵႂၢမ်းၶႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ဢမ်ႇဝႃႈၽိင်ႈထုင်းၽႃႇသႃႇ တူဝ်တႅမ်ႈတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ပဵၼ်လွင်ႈဢယေးယႂ်ႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇ တေလႆႈၶိုၼ်ႈမႂ်ႇ ၵၢပ်ႈပၢၼ်ၵဝ်ႇ တေလႆႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေလႆႈတိူဝ်းတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ပၢၼ်ပဵၼ်ၵူၼ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶၢဝ်းမိူဝ်ႈပွင်မွၵ်ႇၵွၼ်ႇ ၸႂ်ပီႈသိူဝ်းၸေႃႉလူၺ်ႈၸွမ်း ၶၢဝ်းၵတ်းမိူဝ်ႈမူၺ်ႇၼႃႇယွတ်ႈတူဝ် ၸႂ်ၸိုင်ၸူးႁၵ်ႉဢွၼ်ႇ သၢဝ်လုၵ်ႈတႆးၵေႃႈႁၵ်ႉဢွၼ်ႇမူၺ်ႇၽွင် ၵေႃႈႁၵ်ႉၸၢႆးဢွၼ်ႇမူၺ်ႇၽွင် ၵၢင်ၸႂ်ၸၢႆးမၢဝ်ႇပီၼႆႉ ဢၼ် ၶပ်ႉလွင်ႈ တေႃႇၸူဝ်ႈတေႃႇပၢၼ် သင်ဝႃႈၸၢႆးတၢႆၵႂႃႇ ၸၢတ်ႈတေမႃးၵေႃႈ ႁၵ်ႉယူႇမူၺ်ၽွင်။ ယႃႇပေလိုမ်း ၵူၼ်းၶိူဝ်းလွႆမိူင်းတႆးႁဝ်း ၶိင်ႇမိူဝ်ႈၶၢဝ်း လိူၼ်လႅင်းၼႃႈမုင်ႈပၢၼ်သႂ် တူၺ်းႁၼ်သၢဝ်တႆးလႄႈမၢဝ် ၸုင်ယိပ်းမိုဝ်းၵႃႈပၼ်ၵွင် မွင်းႁႆႈဢူၼ်ႈမွင်း မူင်ႈပိုင်ႈမူင်ႈထိုင်မူင်ႈ ၵွင်ဢွၼ်ႇႁႆႈလူင်မေႃ မူင်ႈပိုင်ႈမူင်ႈထိုင်မူင်ႈ လီမူၼ်ႈၸႂ် ၽိင်ႈၶိူဝ်းႁဝ်းၼႆႉ ၼွင်ႉယႃႇပေလိုမ်းဢဝ်။ ၵေႃႉႁၵ်ႉၸၢႆးဢွၼ်ႇမူၺ်ၽွင် ယူႇႁၢင်ႇၵႆၶၢၼ်ႉႁိုဝ်ၵေႃႈ ဝူၼ်ႉၶွပ်ႈထိုင် မၢဝ်ႇတႆးဢွၼ်ႇပီႈ ၸႂ်ထိုင်ၵေႃႉႁၵ်ႉဢွၼ်ႇ သၢဝ်လုၵ်ႈတႆးၸူႉႁၵ်ႉဢွၼ်ႇမူၺ်ၽွင်။ ၸူႉႁၵ်ႉပီႈဢွၼ်ႇမူၺ်ၽွင် ထိုင်ၶိင်ႇမွၵ်ႇၵွၼ်ႇၶၢဝ်းၵၼ်မႃး ၶၢဝ်းမိူဝ်ႈၽွင်းႁၼ် မွင်းႁၼ်ႁၵ်ႉၵၼ်ၼႃႇ တိုၵ်ႉၵႆၵၼ်ယူႇ။ ၵမ်းၼႆႉ ပွၵ်ႈၼႆႉ သင်ဝႃႈႁႃးပီႈၼွင်ႉ လႆႈႁၼ်ၵၼ်မႃး ပီႈၸွင်ႇလၢတ်ႈၼႃႇၼေႃႈ။ လွင်ႈဢၼ်ပီႈႁၵ်ႉၼွင်ႉၼႃႇ ဢၼ်ဢမ်ႇလၢတ်ႈၵေႃႈ ၶိုၼ်းၼွင်ႉလႆႈႁူႉယူႇ။ ၶၢဝ်းမိူဝ်ႈၽွင်းမွၵ်ႇၵွၼ်ႇ ၸႂ်ပီႈသိူဝ်းၸေႃႉလူၺ်ၸွမ်း ၶၢဝ်းၵတ်းမိူဝ်ႈ မူၺ်ၼႃႈယွတ်ႈတူဝ် ၸႂ်ထိုင်ၵေႃႉႁၵ်ႉဢွၼ်ႇ သၢဝ်လုၵ်ႈတႆးၸူႉႁၵ်ႉဢွၼ်ႇမူၺ်ၽွင်။ ၵေႃႉႁၵ်ႉၸၢႆးဢွၼ်ႇမူၺ်ၽွင် တၢင်ႇၸႂ်ၸၢႆးမၢဝ်ႇပီႈၼႆႉ ဢၼ်ႁၵ်ႉၼွင်ႉ တေႃႇၸူဝ်ႈတေႃႇပၢၼ် သင်ဝႃႈၸၢႆးတၢႆၵႂႃႇ ၸၢတ်ႈတေမႃးၵေႃႈ ႁၵ်ႉယူႇမူၺ်ၽွင်။ ယႃႇပေလိုမ်း ၵူၼ်းၶိူဝ်းလွႆမိူင်းတႆးႁဝ်း ၶိင်ႇမိူဝ်ႈၶၢဝ်း လိူၼ်လႅင်းၼႃႈမုင်ႈပၢၼ်သႂ် တူၺ်းႁၼ်သၢဝ်တႆးလႄႈမၢဝ်ႇ ၸုင်ယိပ်းမိုဝ်းၵႃႈပၼ်ၵွင် မွင်းႁႆႈဢူၼ်ႈမွင်း မူင်ႈပိုင်ႈမူင်ႈထိုင်မူင်ႈ ၵွင်ဢွၼ်ႇႁႆႈလူင်မေႃ မူင်ႈပိုင်ႈမူင်ႈထိုင်မူင်ႈ လီမူၼ်ႈၸႂ် ၽိင်ႈၶိူဝ်းႁဝ်းၼႆႉ ၼွင်ႉယႃႇပေလိုမ်းဢဝ်။ ၵေႃႉႁၵ်ႉၸၢႆးဢွၼ်ႇမူၺ်ၽွင် ယူႇႁၢင်ႇၵႆၶၢၼ်ႉႁိုဝ်ၵေႃႈ ဝူၼ်ႉၶွပ်ႈထိုင် မၢဝ်ႇတႆးဢွၼ်ႇပီႈ ၸႂ်ထိုင်ၵေႃႉႁၵ်ႉဢွၼ်ႇ သၢဝ်လုၵ်ႈတႆးၸူႉႁၵ်ႉဢွၼ်ႇမူၺ်ၽွင် ၸႂ်ထိုင်ၵေႃႉႁၵ်ႉဢွၼ်ႇ သၢဝ်လုၵ်ႈတႆးၸူႉႁၵ်ႉဢွၼ်ႇမူၺ်ၽွင် ၸႂ်ထိုင်ၵေႃႉႁၵ်ႉဢွၼ်ႇ သၢဝ်လုၵ်ႈတႆးၸူႉႁၵ်ႉဢွၼ်ႇမူၺ်ၽွင်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းပႅတ်ႈယဝ်ႉၼႆၶႃႈလႄႈ ဝၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈ ယွၼ်းႁၢင်ႈႁႅၼ်းဢဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ သႂ်ႇပၢၼ်ႇသႂ်ႇၽိုၼ် ယိပ်းယိုၼ်ႈတၢင်ႇပၼ် ႁႂ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ လႆႈမူၼ်ႈလႆႈပျေႃႇ လႆႈယုမ်ႉလႆႈၶူဝ်သေလႄႈ ဢမ်ႇမီးတၢင်းလီၵူဝ်ပၢၼ်ပဵၼ်ၵူၼ်း ႁႂ်ႈလႆႈပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇၼႂ်းၸၢတ်ႈပၢၼ် ႁႂ်ႈလုၵ်ႈလၢၼ် လႆႈၸၢမ်းၸေးၸိမ်ႇ တၢင်းယူႇလီမၢၵ်ႈမီးၵၼ်ၶႃႈ။ လွင်ႈမူၼ်ႈတူၼ်ႈၸႂ် တႄႇငဝ်ႈမႃးဝၼ်းမိူဝ်ႈၼႆႉ ၼမ်းၵႂၢမ်းၽူႈၶဵၼ် ၽူႈလူင်ႉလႅၼ်ႇ ၽူႈပဵၼ်ဢမတ ၽူႈတႅမ်ႈၽူႈႁွင်ႉ ၶိူဝ်းတႆးႁဝ်းၶႃႈၵေႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ၸူႉႁၵ်ႉမူၺ်ၽွင် ပီႈၼွင်ႉႁဝ်းၶႃႈ ထိုင်ယၢမ်း ၽူၼ်တေယၢၼ် ၶၢဝ်းၵတ်းၵေႃႈ ယဵပ်ႇယၢင်ႈၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈမိူဝ်ႈၵူႈဝၼ်း လႆႈထွမ်ႇၵႂၢမ်းၼင်ႇၼႆ ပဵၼ်ဢၼ်တီႈလွင်ႈမူၼ်ႈတူၼ်ႈၸႂ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင်ဢေႃႈ တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jdpan9.com ၶႅၼ်းတေႃႈ သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈပႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈၼေႃႈ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ တေၽႄႈလိုဝ်းလင်ၵႂႃႇ ဝၼ်းတႃႇမိူဝ်းၼႃႈ။ ႁူမ်ၸူမ်းႁပ်ႉတွၼ်ႈ ၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် ပိုၼ်ၽႄႈ ပျႃးၼႄပၼ်ၵၼ် တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼေႃႈ ပဵၼ်ၽႃႇသႃႇဢင်းၵိတ်ႉၶႃႈ။ ယဝ်ႉၵေႃႈ တၢင်းလႅင်းၶွင် တိၵ်ႉတွၵ်ႉ ပႃး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈပဵၼ်သၢႆၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး တၢင်းၵျၢင်ႉလီ ၵမ်လီ ၼႆလႄႈ ႁဝ်းၶႃႈဢမ်ႇၸႂ်ႈသဵၼ်ႈတၢင်း မၢႆတၢင်း တီႈလွင်ႈတိုၵ်း လွင်ႈယိုဝ်း လွင်ႈၵၢၼ်ဝၢၼ်ႈမိူင်း ႁဝ်းဢမ်ႇၸႂ်ႈၶႃႈ။ ႁဝ်းပဵၼ်သၢႆတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၼင်ႇႁိုဝ်တေဢမ်ႇဝဝ်း တေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ၼင်ႇႁိုဝ် ၸိူဝ်ႉၶိူဝ်းတႆးႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ တေၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ် တိုဝ်းၵမ် ၽိင်ႈထုင်း ပၢႆးမွၼ်း တၢင်းႁၢင်ႈလီ ၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ လူဝ်ႇ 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 မီးတၢင်းႁၢင်ႈလီယူႇတင်းၼမ် ပီႈၼွင်ႉႁဝ်းၶႃႈၼေႃႈ။ သူပ်းမေႃဢႃႇၼႃႇ မေႃယုမ်ႉၵႂၢမ်းဢေႃႈၵႂၢမ်းၶႃႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ၵႂၢမ်းယဵၼ်ငႄႈ တူဝ်လိၵ်ႈတူဝ်လၢႆးတႆးႁဝ်းၵေႃႈ မီးတင်းတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မွင်ၸိူဝ်း မွင်ၸုမ်း မွင်ၵေႃႉ မွင်ၵူၼ်းၵေႃႈ တိုၵ်ႉတူၵ်းယူႇၼႂ်းၵႄႈၵၢင် ၺႃးတၢင်းမိူၵ်ႈတၢင်းလိူင်ႈ ၺႃးတၢင်းပိူၼ်ႈၵျၢမ်းသႂ်ႇ ပိၵ်ႉႁူပိၵ်ႉတႃသေလႄႈ ႁႂ်ႈပိူၼ်ႈမႃးႁဵတ်းၼႃးႁဵတ်းႁႆႈ ယူႇၼိူဝ်ၵွင်လင် ပဵၼ်ၼင်ႇၼႆၶႃႈၼေႃႈ။ ဢမ်ႇလႆႈၸႂ်ႉပိင်ႇၺႃႇၺၢၼ်ႇ ဢမ်ႇလႆႈႁဵၼ်းႁူႉ ဢမ်ႇလႆႈယူႇႁူင်းႁဵၼ်း ဢမ်ႇလႆႈမေႃလိၵ်ႈမေႃလၢႆး ဢမ်ႇမေႃဝူၼ်ႉၼႆလႄႈ ႁဵတ်းႁႂ်ႈၺႃးပိူၼ်ႈလႆႈလမ်းၵဵၼ်ၵႂႃႇၵႂႃႇမႃးမႃးယူႇတႃႇသေႇ။ ၵူၺ်းၼႃႇဝႃႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈတႄႉ တႃႁဝ်းၶႃႈတေလႆႈမိုတ်ႈၵိုဝ်းၵၼ် ဝၢၼ်ႈတႂ်ႈဝၢၼ်ႈၼိူဝ် မိူင်းတႂ်ႈမိူင်းၼိူဝ် ၽႃႇသႃႇတႂ်ႈၽႃႇသႃႇၼိူဝ်သေလႄႈ ႁႂ်ႈႁဝ်းၶႃႈမိုတ်ႈၵိုဝ်းၵၼ်ၵႂႃႇ ဢဝ်ၵၼ်ပဵၼ်ပီႈပဵၼ်ၼွင်ႉၵႂႃႇ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၼင်ႇၵႂၢမ်း ပူႇႁဝ်းၼၢႆးႁဝ်းၶႃႈလႄႈ တႅမ်ႈမွၵ်ႇဝၢၵ်ႇဝႆႉဝႃႈ တၢင်းယုမ်ႉတၢင်းႁၢင်ႈလီၶွင်ၶိူဝ်းတႆးႁဝ်း ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ယုမ်ႉတၢင်းဝၢႆးဝၼ်းၼၼ်ႉ ပဵၼ်ယုမ်ႉတၢင်းႁၢင်ႈလီၶွင်ပီႈၼွင်ႉတၢင်းသႅၼ်ဝီၶႃႈ။ ပေႃးယုမ်ႉႁၢင်ႈလီၼၼ်ႉတႄႉ ပဵၼ်တၢင်းယုမ်ႉၶွင်ပီႈၼွင်ႉသီႇပေႃႉလူး။ ပေႃးယုမ်ႉဢမ်ႇၶျေႃႉလူး ၼႆႉသမ်ႉပဵၼ်တၢင်းယုမ်ႉၶွင်ပီႈၼွင်ႉတၢင်းပၢင်လူင်ၶႃႈ။ ပေႃးယုမ်ႉသူင်ၸႂ်ၼၼ်ႉလူး ပဵၼ်ယုမ်ႉၶွင်ပီႈၼွင်ႉတၢင်းၼမ်ႉလၼ်ႈၶႃႈ။ ပေႃးယုမ်ႉဢမ်ႇမၼ်ႈလူး ၼႆႉသမ်ႉပဵၼ်ယုမ်ႉၶွင်ပီႈၼွင်ႉတၢင်းမိူင်းၵိုင်ၶႃႈ။ ယုမ်ႉလႆႈႁိုင်လူး ၼႆႉပိူၼ်ႈႁွင်ႉဝႃႈ တၢင်းယုမ်ႉၶွင်ပီႈၼွင်ႉတၢင်းလႃႈသဵဝ်ႈၶႃႈ။ ယုမ်ႉပွႆႇၶဵဝ်ႈလူး ၼႆႉသမ်ႉပဵၼ်တၢင်းယုမ်ႉတၢင်းႁၢင်ႈလီၶွင်ပီႈၼွင်ႉတၢင်းလၢင်းၶိူဝ်းၶႃႈ။ ယုမ်ႉယဝ်ႉၸႂ်မူၼ်ႈၸႂ်သိူဝ်း ပဵၼ်တၢင်းယုမ်ႉၶွင်ပီႈၼွင်ႉတၢင်းၵဵင်းတွင်ၶႃႈ။ ယဝ်ႉၵေႃႈ ယုမ်ႉယဝ်ႉပေႃးမေႃမွင်းၼၼ်ႉ ပဵၼ်ယုမ်ႉတၢင်းႁၢင်ႈလီၶွင်ပီႈၼွင်ႉမိူင်းပၼ်ႇၶႃႈ။ ယုမ်ႉပၼ်ပိူၼ်ႈယဝ်ႉၸႂ်သၼ်ႇ ပဵၼ်တၢင်းယုမ်ႉၶွင်ပီႈၼွင်ႉတၢင်းမိူင်းၼၢင်း။ ယုမ်ႉယဝ်ႉလႆႈတၢင်းသၢင်းလၢင်း ၵေႃႈပဵၼ်ႁွင်ႉဝႃႈ ပဵၼ်တၢင်းယုမ်ႉၶွင်ပီႈၼွင်ႉတၢင်းၵေးသီး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးၵၼ်ၶႃႈ ၸူမ်းသိူဝ်းယႂ်ႇယႂ်ႇၼမ်ၼမ်ၼေႃႈ ပီႈၼွင်ႉႁဝ်းၶႃႈ။ လႆႈၼမ်လႆႈဢေႇၵေႃႈယဝ်ႉ လႆႈႁူဝ်ႁဵင်ႁူဝ်သွင် ႁူဝ်သႅၼ်ႁူဝ်လၢၼ်ႉၵေႃႈယဝ်ႉ ႁႂ်ႈမေႃၶိုင်ပွင်ၼေႃႈ။ ၶိုင်ပွင်ၸတ်းၵၢၼ်ပဵၼ်သၢမ်ပုၼ်ႈ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶွင်ႁဝ်း တူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း ၸွင်ႇလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ပၢၼ်ပဵၼ်ၵူၼ်း ၸွင်ႇပႃးလႆႈလူၵပ်းဢၢပ်ႈ ၵၢပ်ႈသွမ်းဝၼ်းပၼ် ပူႇႁဝ်း ၼၢႆးႁဝ်း ပေႃႈမႄႈႁဝ်း ပိူၼ်ႈလူႉႁၢႆတၢႆၵႂႃႇၼႄႇ ပေႃႈသိုပ်ႇမႄႈသိုပ်ႇ ပေႃႈၵဵပ်းမႄႈၵဵပ်း ပိူၼ်ႈလဵင်ႉၵဵပ်းလဵင်ႉႁဝ်းမႃး ၸဵမ်မိူဝ်ႈၵေႃႉလဵၵ်ႉ ပိူၼ်ႈလူႉႁၢႆတၢႆပႅတ်ႈ ႁႅၼ်းၶဝ်သွမ်းၽၵ်းသွမ်း ၶဝ်မေႃႈၽၵ်းဝၢၼ်ႈ ၶဝ်ၵႅင်ႉသွႆးၽၵ်းၵႅင်ႉသွႆး ၶဝ်ထူင်ၽၵ်းထူင် လူၵပ်းဢၢပ်ႈပၼ်ပိူၼ်ႈ ႁႂ်ႈၸဝ်ႈသင်ႇၶႃႇရႁၢၼ်း လႆႈသုင်းသွမ်းဝၼ်း ၼၼ်ႉပိူၼ်ႈႁွင်ႉဝႃႈ ၵၢပ်ႈသွမ်းဝၼ်း ပီႈၼွင်ႉႁဝ်းၶႃႈ။ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ဢမ်ႇၸႂ်ႈလႆႈဝႃႈ လႆႈမႃးၵႃႈႁိုဝ် တေႃႉလူတင်းသဵင်ႈ ဢမ်ႇၸႂ်ႈၶႃႈၼႃႈ ပီႈၼွင်ႉႁဝ်းၶႃႈ။ တီႈသြႃႇသမႃး လႆႈမျႃႉထွင်မျွၵ်ႉပၼ် ႁႂ်ႈပီႈၼွင်ႉႁဝ်းၶႃႈ မီးၸူၵ်ႈမီးလၢပ်ႈၵၼ်။ ပုၼ်ႈတီႈသွင် မေႃၸႂ်ႉၸၢႆႇ ၼႂ်းႁိူၼ်းၼႂ်းယေး လုၵ်ႈလႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၸွင်ႇလႆႈၵိၼ်လႆႈၼုင်ႈႁိုဝ် ဢၼ်လႂ်လီၵိၼ် ဢၼ်လႂ်လီၼုင်ႈ လုၵ်ႈလၢင်း ၸွင်ႇလႆႈႁဵၼ်းလိၵ်ႈႁဵၼ်းလၢႆး လုၵ်ႈလၢင်းၸွင်ႇလႆႈၵိၼ်ၶဝ်ႈမုၼ်းၼမ်ႉၼူမ်း၊ ၶဝ်ႈၶိင်ႇၶၢဝ်းၵတ်း ၸွင်ႇမီးၶူဝ်းလဵင်းၼႃ။ ၵေႃႈလူဝ်ႇမေႃဝူၼ်ႉၼေႃႈ၊ ပဵၼ်ပေႃႈၵူၼ်းမႄႈၵူၼ်းၼႆၵေႃႈ ႁဝ်းၵေႃႈလူဝ်ႇမေႃၶိုင်ပွင်ၶႃႈ။ ဢမ်ႇၸႂ်ႈလႆႈမႃးၵႃႈႁိုဝ်ၵေႃႈ ၸူဝ်ႈဢဝ်တႆးၵေႃႉတႆးသေႇ ႁွင်ႉၵၼ်မႃးၵိၼ်သုရႃႇပီႇယႃႇ ၼမ်ႉမဝ်းမေႃးမေးၵၼ် ၵဝ်ၵူတ်ႉၽူဝ်မႂ်း မႂ်းၵူတ်ႉမေးၵဝ် ၽိတ်းၵၼ်ၵႂႃႇၽိတ်းၵၼ်မႃး ႁဵတ်းႁႂ်ႈၼႃႈႁိူၼ်းတႅၵ်ႇယၢႆႈ ၵေႃႈဢမ်ႇလီလႆႈပဵၼ်။ ၸေႇတၼႃႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢမိင်ႉၶျႃႉႁႂ်ႈႁဝ်းၶႃႈ လႆႈပိုင်ႈဢိင်ဢႃးၵူဝ်း ၵူဝ်းၵႂၢႆႇ သႅင်ႇၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်တၢင်းယူႇလီ တၢင်းမၢၵ်ႈမီး တၢင်းၶိုၼ်ႈယႂ်ႇ ၼင်ႇႁိုဝ်ႁဝ်းတေမၼ်ႈၵိုမ်းၵေႃႇတင်ႈပူၵ်းတင်ႈပၢၼ်ပဵၼ်ၵူၼ်းၼႆလႄႈ ၸေႇတၼႃႇပဵၼ်ၼင်ႇၼႆၼေႃႈ။ ၸေႇတၼႃႇဢမ်ႇၸႂ်ႈလႆႈဝႃႈ တႃႇႁႂ်ႈလုၵ်ႈလၢၼ်ပီႈၼွင်ႉတႆး တေလႆႈဢဝ်မႃးယႃႉတဝ်ႈၵဝ်းတေႃႇၵၼ် ဢဝ်မႃး ပေႉၵိၼ်သီႇၵေႇသေႇၼေႇ သမ်ႇမုၵ်ႉတေႃႇၵၼ် ဢမ်ႇၸႂ်ႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ မေႃၸႂ်ႉမေႃၸၢႆႇၼႂ်းႁိူၼ်းၼေႃႈ။ ၶိင်ႇၼႆႉၶၢဝ်းၼႆႉ တၢၼ်ႇလီႁဵတ်းဢီႈသင်ၼႆၶႃႈၼေႃႈ။ ပုၼ်ႈတီႈသၢမ်ၵေႃႈ ၽႄဝႆႉၶႃႈ ပီႈၼွင်ႉႁဝ်းၶႃႈ၊ ၽႄၵဵပ်းဝႆႉ ပဵၼ်ငိုၼ်းၼႄႇ ပဵၼ်ၶမ်းၼႄႇ ပဵၼ်တီႈလိၼ်ၼႄႇ တီႈၵႃႈၶၼ်တၢၼ်ႇၽူဝ်းမၼ်း တေၼမ်ၶိုၼ်ႈ တေသုင်ၶိုၼ်ႈ ၵႂႃႇဝၼ်းတႃႇမိူဝ်းၼႃႈ။ ၵူၺ်းၼႃႇဝႃႈ ၵၢၼ်ၵဵပ်းႁွမ်ငိုၼ်းၼႆၵေႃႈ ႁႂ်ႈၵဵပ်းငိုၼ်းတီႈဝၢၼ်ႈမိူင်းပိူၼ်ႈ တီႈပိူၼ်ႈပိၵ်ႉပႅတ်ႈၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ မွင်ဝၢၼ်ႈမွင်မိူင်း ႁဝ်းၵေႃႈႁူႉမႃးယဝ်ႉလူးၼေႃႈ။ ၵမ်းပိၵ်ႉၶႅပ်းၸွႆႉဝႃႈ ၵႅပ်းၸဵတ်းၶၼ်ဝႃႈဝႃႈ ၵမ်းၶႂ်ႈဢွၵ်ႇၶႅပ်းဝႂ်မႂ်ႇၵေႃႈဢွၵ်ႇဝႃႈ ၸႃႉၸိူဝ်းၼႆႉ။ ဢၼ်ၼႆႉၵေႃႈ မီးတၢင်းၽၢင်ႉသတိပႃး တေၵဵပ်းပဵၼ်ငိုၼ်းထႆးၼႄႇ ငိုၼ်းၵျႃႇပၢၼ်ႇၼႄႇ ငိုၼ်းဢင်းၵိတ်ႉၼႄႇ ဢမေႇရိၵၼ်ႇၼႄႇ ၸႃႉၸိူဝ်းၼႆႉ။ ၵဵပ်းပဵၼ်ၶမ်းၵေႃႈ ၶမ်းတႄႉတႄႉ၊ ငိုၼ်းၵေႃႈ ငိုၼ်းတႄႉတႄႉ၊ တီႈလိၼ်တီႈႁိူၼ်းၵေႃႈ ႁႂ်ႈပဵၼ်တီႈလိၼ်တီႈႁိူၼ်းတႄႉတႄႉ၊ ႁႂ်ႈႁဝ်းလႆႈၵႂႃႇႁၼ် တႃႁဝ်းလႆႈႁၼ်တင်းသွင်ႁူၺ်ႇ တင်းၽူဝ်တင်းမေး ႁႂ်ႈလႆႈတႅပ်းတတ်းၸႂ် သဵၼ်ႈတၢင်းပၢႆးဝူၼ်ႉ ၵႂႃႇၼႂ်းသဵၼ်ႈတၢင်းလဵဝ်ၵၼ် ၸွင်ႇၵွႆႈတႅပ်းတတ်းၸႂ်သိုဝ်ႉ။ ဢမ်ႇၸႂ်ႈဝႃႈ မေးၶႂ်ႈလႆႈ ၽူဝ်ဢမ်ႇၶႂ်ႈလႆႈ၊ မေးတေဢဝ် ၽူဝ်ဢမ်ႇဢဝ်၊ ၽူဝ်တေဢဝ် မေးဢမ်ႇၶႂ်ႈလႆႈ ၸႃႉၸိူဝ်းၼႆႉ ၵမ်းသိုဝ်ႈမႃးၵေႃႈ မေႃးမေးၵၼ်ဢဝ်ဝႃႈ။ ၵမ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ ပေႃးၸိူင်ႉၼင်ႇၼၼ်ၵေႃႈ ႁွမ်သိမ်းတီႈမၼ်းပဵၼ်ၶွင်တႄႉတႄႉ၊ ၶမ်းၵေႃႈ ၶမ်းတႄႉတႄႉၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလီယုမ်ႇယမ် ဢထၢင်ႇယႂ်ႇ ၸွမ်းၵႄႈၵိဝ်ႇၵၢင်ဝၢၼ်ႈ၊ ဢူဝ်ႈ ၵႂႃႇသိုဝ်ႉၵၼ် ၸွမ်းၵႄႈၵိဝ်ႇၵၢင်ဝၢၼ်ႈ၊ ၵႂႃႇသိုဝ်ႉၵၼ် ၸွမ်းတီႈၼၼ်ႈတီႈၼႆႈ၊ သိုဝ်ႉၵၼ်တီႈၵႂၢမ်းလူမ်းမဵဝ်းလဵဝ် ၵမ်းလိုၼ်းသုတ်းၵေႃႈ ၺႃးပိူၼ်ႈလႅၼ် ဢမ်ႇၶႂ်ႈႁႂ်ႈပဵၼ် ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၽႄပဵၼ်သၢမ်ပုၼ်ႈ ၸူမ်းၸွမ်းၶႃႈ။ ၵူၺ်းၼႃႇဝႃႈ ပီႈၼွင်ႉတၢင်းမႄႈသၢႆ ပီႈၼွင်ႉမိူင်းၽၢင် ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉတၢင်းၵုင်းမႆႉသၵ်း ပီႈၼွင်ႉတၢင်းဝၢၼ်ႈရၵ်ႉထႆး ပီႈၼွင်ႉတၢင်းမိူင်းၵွၵ်ႇ ပီႈၼွင်ႉရယွင်း ပီႈၼွင်ႉဝဵင်းပႃႇပဝ်ႈ ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉတၢင်းမိူင်းတႂ်ႈ ပီႈၼွင်ႉပၢင်လူင်ၼေႃႈ ၶႃႈႁဝ်းၵေႃႈ ၶႂ်ႈႁူမ်ႈႁွမ်းပွင်ဝႆႉ ပဵၼ်တၢင်းလီၸွမ်းပေႃႈၸေးလေး ဢမ်ႇပဵၼ်သင်ၶႃႈၼေႃႈ။ ပေႃးထိုင်ၽွင်းယၢမ်းပၢင်ပွႆး ပိၼ်ႇလၢႆႈၶူး ပိၼ်ႇလၢႆႈသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈ ႁွတ်ႈၽႅဝ်မႃး ၸင်ႇၵွႆႈႁူမ်ႈႁွမ်းပွင်ၵၼ်ၼေႃႈ။ မိူဝ်ႈလဵဝ်ၵေႃႈ ႁွမ်သိမ်းသေလႄႈ ၶတ်းၸႂ်ဢဝ်လူင်းဢလၢင်း တီႈႁဝ်းပွင်ႇၸႂ်ၶႃႈ။ ၸိူဝ်းၸႃႉလႆႈႁူဝ်သႅၼ်ႁူဝ်လၢၼ်ႉၵေႃႈ ယႃႇပေၵိုင်ႉၵၢင်ႉ ၵႂႃႇလူင်းဢလၢင်း တီႈႁဝ်းဢမ်ႇပွင်ႇၸႂ် တီႈဝႃႇသၼႃႇႁဝ်းဢမ်ႇထုၵ်ႇ ၵုသူဝ်ႇႁဝ်းၼၼ်ႉ ဢမ်ႇတၢၼ်ႇလီလႆႈၵႂႃႇႁဵတ်းၼေႃႈ။ ပီႈၼွင်ႉႁဝ်းၶႃႈ ယႃႇပေၵႂႃႇၵိုင်ႉၵၢင်ႉ ဢထၢင်ႇယႂ်ႇ ၵႂႃႇလူင်းဢလၢင်းၸွမ်းပိူၼ်ႈ။ ဢၼ်ၼႆႉ မီးတၢင်းၽၢင်ႉသတိပႃး။ ပိူၼ်ႈႁူႉဝႃႈ ႁဝ်းမီးငိုၼ်းသႅၼ်ငိုၼ်းလၢၼ်ႉယဝ်ႉ ပိူၼ်ႈႁႃတၢင်းတီႈတေမႃးၵဝ်းဢဝ်ငိုၼ်းႁဝ်း ၼၼ်ႉၼႃႇ။ ပီႈၼွင်ႉႁဝ်းၶႃႈ မွင်ၵေႃႉဢမ်ႇပွင်ႇၸႂ် လႆႈငိုၼ်းသႅၼ်ငိုၼ်းလၢၼ်ႉမႃး မဵဝ်းၶႃႈ လိုမ်းဝႃႈ ပေႃႈၸေးလေးပဵၼ်ၽႂ်လႄႈ မၼ်းဢမ်ႇႁူႉၸၵ်းဢဝ်ဢႃႈ။ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ မၼ်းတေၵႂႃႇမူၼ်ႈၵႂႃႇပျေႃႇ ဢဝ်ငိုၼ်းသႅၼ်ငိုၼ်းလၢၼ်ႉ ၵႂႃႇမူၼ်ႈၵႂႃႇပျေႃႇသေလႄႈ ၵမ်းလိုၼ်းသုတ်းၵေႃႈ ၵႂႃႇၺႃးပိူၼ်ႈၵဝ်း။ ပေႃးပိူၼ်ႈၵဝ်းၵိၼ်ငိုၼ်းမူတ်းသဵင်ႈဢႃႈ ပုၼ်ႉဢႃႈ ၸင်ႇၵွႆႈၶုၵ်းၸႂ်လႆႈၵၼ်ၶိုၼ်း ၵေႃႈမီးၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇၵေႃႈ ဢမ်ႇလႆႈဝႃႈႁင်းၽႂ်လႂ် ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ်ၼၼ်ႉ ဝႃႇသၼႃႇပီႈၼွင်ႉႁဝ်းၶႃႈ လႆႈထုၵ်ႇ ငိုၼ်းသႅၼ်ငိုၼ်းလၢၼ်ႉယဝ်ႉၼႆၵေႃႈ ၼင်ႇႁိုဝ်တေလႆႈၸၢမ်းငိုၼ်းသႅၼ်ငိုၼ်းလၢၼ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢမ်ႇလႆႈလူႉလႆႈသုမ်းၼႆလႄႈ ႁႂ်ႈတၢင်းပဵၼ်ယူႇၶွင်ပီႈၼွင်ႉတႆးႁဝ်း ဢမ်ႇလႆႈယူႇသိူင်ႇသိူင်ႇမႅပ်ႉမႅပ်ႉ ဢမ်ႇၺႃးပိူၼ်ႈလိုပ်ႈလမ်းၵဵၼ် ၵႂႃႇၵႂႃႇမႃးမႃး ႁႂ်ႈပီႈၼွင်ႉႁဝ်းၶႃႈ မီးတၢင်းလွတ်ႈလႅဝ်း တၢင်းပၢႆးဝူၼ်ႉ တၢင်းပဵၼ်ယူႇ ၶႂ်ႈၵႂႃႇၵေႃႈၵႂႃႇလႆႈ ၶႂ်ႈမႃးၵေႃႈမႃးလႆႈ ၶႂ်ႈလူင်းဢလၢင်းႁဵတ်းဢီႈသင်ၵေႃႈ ႁႂ်ႈမၼ်းမီးတၢင်းလွတ်ႈလႅဝ်း ၼႂ်းပၢၼ်ပဵၼ်ၵူၼ်း ၸေႇတၼႃႇပဵၼ်ၼင်ႇၼႆၶႃႈၼေႃႈ။ ဢမ်ႇလႆႈလီၶွႆ ဢမ်ႇလႆႈၶီ ဢၼ်ၼႆႉၶႃႈၼေႃႈ ဢမ်ႇလႆႈလီဝူၺ်ႇလီၸင်းလီၸၢၼ် တေႃႇၽႂ်လႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် ဢမ်ႇလႆႈသမ်ႉ ဢမ်ႇလႆႈၵျႂႃႇ ၸေႇတၼႃႇၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး ၵွပ်ႈပိူဝ်ႈမွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဢမ်ႇလႆႈယူႇၵၢၼ်ယူႇၵျွင်း ဢမ်ႇမေႃလိၵ်ႈမေႃလၢႆးသေလႄႈ တၢင်းဝူၼ်ႉတၢင်းႁဵတ်းတၢင်းသၢင်ႈပွင်ၼၼ်ႉ ဢမ်ႇၶိုတ်းတၼ်းပိူၼ်ႈသေလႄႈ ၵူၺ်းၼႃႇဝႃႈ ဝႃႇသၼႃႇလႆႈထုၵ်ႇၼေႃႈ လႆႈပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵူႈလိူၼ်လိူၼ်သေလႄႈ ဝႃႇသၼႃႇလႆႈထုၵ်ႇ ငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉ ၵၼ်ၼႆၵေႃႈ မေႃၶိုင်ပွင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ငိုၼ်းၶမ်းဢၼ်ဝႃႈၼၼ်ႉ ပေႃးယူႇၸွမ်းႁဝ်း မွၵ်ႈၶိုင်ႈပွင် ၵေႃႈတေလႆႈယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ပီႈၼွင်ႉႁဝ်းၵေႃႈ လိူင်ႇၼႃႇ မႄႈပႃႈပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး လိူင်ႇၼႃႇ။ ၽွင်းယၢမ်းႁဝ်းမီးငိုၼ်းမီးၶမ်း မီးပိတ်ႉၸေးၼမ်လိူင်ႇ ပီႈၼွင်ႉႁဝ်းၵႃႈၵူၺ်းၼႃႇ။ မိူဝ်ႈလႂ်ႁဝ်းတူၵ်းယၢပ်ႇတူၵ်းၽၢၼ်တူၵ်းၵိၼ်းမႃး ဢမ်ႇလူဝ်ႇထၢမ်ႁႃ ပီႈၼွင်ႉႁဝ်းၶႃႈ ၽႂ်လႂ်ၵေႃႈ ဢမ်ႇမႃးတၢၼ်ႈႁဝ်း ပဵၼ်ပီႈပဵၼ်ၼွင်ႉ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ငိုၼ်းၶမ်းလႆႈမႃးယဝ်ႉၵေႃႈ မွၵ်ႈၶိုင်ႈပွင်ၵၼ်ၶႃႈ။ ၸူမ်းၸွမ်းၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ တုၵ်ႉၶၵေႃႈႁူမ်ႈ ၶီႈမီးၵေႃႈႁူမ်ႈၸၢမ်ႇ ႁပ်ႉၶၢမ်ႇဢဝ်ပုၼ်ႈၽွၼ်း တၢင်းလီတီႈႁဝ်းလႆႈႁူမ်ႈသၢင်ႈၵၼ်မႃးၼၼ်ႉသေလႄႈ လႆႈၸၢမ်ႇၸေႈၸိမ်ႇ ၵေႃႈယႃႇပေလိုမ်းၶႃႈ။ ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၽြႃးတြႃးသင်ႇၶႃႇ သႃႇသၼႃႇ ပုတ်ႉထ ထမ်ႇမ သင်ႇၶႃႇ လူဝ်ႇဝိၼ်ႇဝၢႆႇၼႃႈ ၼပ်ႉယမ်ၵူဝ်းၵႂၢႆႇ ယူႇၵူႈၶမ်ႈၵူႈၼႂ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉၵႂႃႇပူႇၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ်တႄႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၼေႃႈ ၵႂႃႇပူႇၸေႃႇလႆႈတီႈၼၼ်ႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ၵႂႃႇတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈၼေႃႈ။ ယဝ်ႉၵေႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသီႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင် မိူဝ်ႈၼႆႉလႆႈမႃးယဝ်ႉ တေႃႉၶဝ်ႈၵႂႃႇဝႆႉၼႂ်းပၢၼ်ႇငိုၼ်းၵမ်းလဵဝ် ပေႃးၸေးလေး တင်းၽူဝ်တင်းမေး ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႈၵၼ် မိူဝ်ႈပူၼ်ႉမႃးတႄႉ ဢလူဝ်း ဢမ်ႇထုၵ်ႇမေႃပေႃးၵႂၢမ်းၵၼ်ၶႃႈၼေႃႈ။ လၢတ်ႈတေႃႇၵၼ် ပူၼ်ႉႁႃႈၵမ်းၶႃႈ ဢဵၵ်းသႂ်ႇၵၼ် ႁိုတ်းသႂ်ႇၵၼ်ယဝ်ႉ။ ၵူၺ်းၼႃႇ မိူဝ်ႈလဵဝ် လႆႈပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူႈၵၢႆႇတႆႈလႆႈ 3 ပီပၢႆယဝ်ႉ ပေႃးၸေးလေး ၼႂ်းႁိူၼ်းတဵတ်ႈယဵၼ် ၽေးၶဵၼ်ၵေႃႈဢမ်ႇမီးၶႃႈ။ ပၢႆပေႃးမီးၸူၵ်ႈမီးလၢပ်ႈမႃးၼႆႉ ၵမ်ႈၽွင်ႈလႆႈမေးၵေႃႈလႆႈၶႃႈ။ မိူဝ်ႈလဵဝ်ႁွမ်သိမ်းဝႆႉယဝ်ႉဢေႃႈ။ ဢဵၼ်းဢၢၼ်းပေႃးလိူၼ် 4 တေသိုဝ်ႉတီႈၶႃႈ။ မိူဝ်ႈလဵဝ်မၼ်းပႆႇၸေႉၸုင်ႇလီၶႃႈ။ ၵူၺ်းၼႃႇၵေႃႈ မၢႆတွင်းဝႆႉယဝ်ႉၶႃႈ။ ၸူမ်းၸွမ်းၶႃႈ ပီႈၼွင်ႉတၢင်းမႄႈလိမ်းမႄႈတႅင် မိူဝ်ႈလဵဝ်ပိူၼ်ႈၵႂႃႇပူႇၸေႃႇၵၼ်တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄ တီႈၵျေႃႇလႄး ၽႆးလႅင် ၽႅမ်ႉမႅပ်ႈပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 17 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 မႂ်ႇၶိုၼ်ႈ 5 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆးၶႃႈ။ ပေႃးပဵၼ်လိူၼ် 12 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်တႄႇၸႃႉႁဵတ်းလႄႈ ၵေႃႇတင်ႈပူၵ်းတင်ႈ ႁူပ်ႉထူပ်းထိုင်ၺႃးဝၼ်းဢင်းၵႃး ပေႃးပဵၼ်လိူၼ် 12 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးၸွမ်း ဢဝ်ၸွမ်း ယႃႇၸီႇဢူႉၸူႉ ၶၢဝ်းၵတ်း ၶၢဝ်းမႆႈ ၶၢဝ်းႁိုဝ်ႉ ၶၢဝ်းၽူၼ်ၼၼ်ႉ ၼႂ်းၸွမ်းသိုၵ်းပိုၼ်းၶွင်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ မိူဝ်ႈလဵဝ်ၵေႃႈ တိုၵ်ႉယူႇၼႂ်းၶၢဝ်းၽူၼ်ယူႇ။ ၵူၺ်းၼႃႇဝႃႈ ၼႂ်းသႃႇသၼႃႇ ပုတ်ႉထသႃႇသၼႃႇၼၼ်ႉ တေဢဝ်လိူၼ် 12 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 4 မူၼ်း ၼၼ်ႉပိူၼ်ႈႁွင်ႉဝႃႈၶၢဝ်းၵတ်း။ တေဢဝ်လိူၼ် 4 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 8 မူၼ်း ၼၼ်ႉပိူၼ်ႈႁွင်ႉဝႃႈၶၢဝ်းမႆႈ ၶၢဝ်းႁႅင်ႈ။ တေဢဝ်လိူၼ် 8 မူၼ်း တေႃႇပေႃးထိုင် လိူၼ် 8 လွင်ႈ 1 ၶမ်ႈ ၵၼ်တေႃႇတေႃႇၶႃႈ။ လိူၼ် 8 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်း တေပဵၼ်ၶၢဝ်းႁိုဝ်ႉၶၢဝ်းၽူၼ်ယူႇ ပေႃးၸိူင်ႉၼင်ႇၼၼ် လိူၼ် 12 တေၵႂႃႇမႂ်ႇၶိုၼ်ႈ 15 ၶမ်ႈ ၼႂ်းဝၼ်းတၼင်းလႃး ဝၼ်းၸၼ် တီႈ 27 တီႈတေထိုင်ၼႃႇ ပီႈၼွင်ႉႁဝ်းၶႃႈ တေပဵၼ်လိူၼ် 12 မူၼ်း။ တေဢဝ်ဝၼ်းဢင်းၵႃး တီႈ 28 ၵႂႃႇ ၵေႃႈပွင်ႇဝႃႈ တေၶဝ်ႈၼႂ်းၶၢဝ်းၵတ်း ၼႂ်းပီသႃႇသၼႃႇ 2566 ဝႃႇၼႆႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵတ်းငႅၼ်းငႅၼ်းမႃးၼင်ႇၼႆၵေႃႈ မီးတၢင်းၽၢင်ႉသတိ လွင်ႈတၢင်းယူႇလီ ၵၢၼ်လူလွမ်လုမ်းလႃး လုၵ်ႈလၢင်းလုၵ်ႈလၢၼ်လႄႈ တူဝ်ႁဝ်းႁႂ်ႈလီလီ။ ပေႃႈထဝ်ႈမႄႈထဝ်ႈၼႆႉ ၸႃႉၸိူဝ်းၼႆႉၼေႃႈ လူလွမ်လုမ်းလႃးၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵိၼ်ၼမ်ႉသုင်း ၼမ်ႉမုၼ်ႈၼမ်ႉၼဵင်ႈ ႁႂ်ႈၼမ်ၼမ်သေလႄႈ ၼင်ႇႁိုဝ်ႁဝ်းတေဢမ်ႇလႆႈပဵၼ်ယေႃးၵႃႇ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ႁဝ်းတေဢမ်ႇလႆႈၵၢတ်ႇလႆႈၵျႃႉ လွင်ႈၼႃႈၵၢၼ်ႁဝ်း လွင်ႈၼႃႈႁိူၼ်း တေၶိုၼ်ႈယႂ်ႇၵႂႃႇၼႃႈ။ ဢၼ်ၼႆႉ ၼွင်ႉတႃႇမႆႈၸႂ်ၸွမ်း ပီႈၼွင်ႉႁဝ်းၶႃႈ လုၵ်ႈလဵၵ်ႉလုၵ်ႈလႅင်ၼႆႉ ၸႃႉၸိူဝ်းၼႆႉၼေႃႈ လူလွမ်လုမ်းလႃးၵၼ်ႁႂ်ႈလီလီ။ ၽႆးၵေႃႈ တေလႆႈမီးတၢင်းသတိၶႃႈၼေႃႈ။ ႁဵတ်းမုၵ်ႉၽႆးၼႄႇ ဢွမ်ႇၽႆးၼႄႇ ၸႃႉၸိူဝ်းၼႆႉၵေႃႈ လူလွမ်လုမ်းလႃး ႁႂ်ႈလီလီၵၼ်ၶႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်း တေယူႇလီမၢၵ်ႈမီးၵၼ်ၵႂႃႇၼႃႈ၊ ၼင်ႇႁိုဝ်တေဢမ်ႇလႆႈၵၢတ်ႇလႆႈၵျႃႉ လွင်ႈတၢင်းႁႃၵိၼ်ႁႃယမ်ႉ လွင်ႈၼႃႈၵၢၼ်ၼႃႈငၢၼ်းၵၼ် ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တၢင်းမိူင်းတႆးလႄႈ မိူင်းထႆးၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ တေဢမ်ႇလီတႄႇၸႃႉ ႁဵတ်းတၢင်းသၢင်ႈပွင် မိူဝ်ႈၼႆႉၼၼ်ႉ တၢင်းတေဢမ်ႇလီ ၶီႈတူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းလႄႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းဢေႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ၼၼ်ႉ ဢမ်ႇလီတႄႇၸႃႉ လဵၼ်ႈၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉတၢင်းႁိူဝ်း။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃဢေႃႈ ဢမ်ႇလီတႄႇၸႃႉ သိုဝ်ႉမႃမႃႇလဵင်ႉ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၸႃႉၸိူဝ်းၼႆႉ ဢမ်ႇလီတႄႇၸႃႉ ႁဵတ်းတၢင်းသၢင်ႈပွင်ၼေႃႈ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တႄႇၸႃႉတႅပ်းမႆႉဝႆႉႁဵတ်းႁိူဝ်း ဢလူဝ်းလူဝ်း ၶႅမ်ႉၼႃႇ ပီႈၼွင်ႉတႃႈသူပ်းတဵင်း ပီႈၼွင်ႉလၢင်းၶိူဝ်းၼေႃႈ တႅပ်းၵၼ်ဝႆႉတင်းၼမ်ၶႃႈ။ တႄႇၸႃႉႁဵတ်းႁိူဝ်းၵေႃႈလီၼႃႇၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈ 21 ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်း ၵဵၼ်ႇၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း ယုၵ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶူဝ်းၵုၼ်ႇ ဢဝ်တူင်ႉဢဝ်ၼိုင်ၶႃႈ။ ၶူဝ်းၵုၼ်ႇၼၼ်ႉ တေလႆႈၶၢႆဢွၵ်ႇၽႂ်း။ ၶႂၼ်ၽႂ်ပၢႆႈ ဝၼ်းမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ဝၼ်းမိူဝ်ႈၼႆႉ လႆႈလီၼႃႇ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသရေႃးၵ ပႃၶဝ်ႈသႆႈ ၶဝ်ႈၼမ်ဢွၵ်ႇဢေႇ ၶဝ်ႈငၢႆႈဢွၵ်ႇယၢပ်ႇ ပၢႆပေႃး ပဵၼ်ဝၼ်းႁူဝ်ၶဝ်ႈပႃး တေႃႇငိုၼ်းၶမ်းပီႇၸေးလႄႈ သိုဝ်ႉသတ်းလဵင်ႉၵၼ် ဝၼ်းမိူဝ်ႈၼႆႉ ၶႅမ်ႉလီၼႃႇၼေႃႈ။ သူးတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ မွင်ၵေႃႉလႆႈၵျၢပ်ႈၶႂၢႆး မွင်ၵေႃႉလႆႈၼိုင်ႈၵျၢပ်ႈ မွင်ၵေႃႉလႆႈသွင်ၵျၢပ်ႈ။ ဢူဝ်း ႁဝ်းၸူႉတုမ်လႆႈ 40 ၵျၢပ်ႈ ဢေႃႈ ပေႃးၸႂ်ႈလီ ၼၼ်ႉလူး ပီႈၼွင်ႉႁဝ်းၶႃႈ။ မွင်ၵေႃႉၸူႉတုမ်မႃး ၸဵမ်မိူဝ်ႈၵႃႈပၢၼ် ၵျၢပ်ႈ 10,000 သွင် ၵႃႈၼႆႉၵူၺ်းၶႃႈ။ မိူဝ်ႈလဵဝ်မၼ်းၵႃႈႁိုဝ်လႃႇ ဢမျၢတ်ႈမၼ်းၼေႃႈ။ ၼၼ်ႉၼႃႇ ပိူၼ်ႈသိုဝ်ႉတႄႉတႄႉ သိုဝ်ႉၼႂ်းသႅင်ႇ တီႈပိူၼ်ႈဢွၵ်ႇၸရၢင်းပၼ် လူင်းၸရၢင်းပၼ်ဝႃႈ ပဵၼ်ၶွင်တႄႉ ပဵၼ်ၶမ်းတႄႉၼေႃႈ။ သတိ သိုဝ်ႉၸွမ်းၵႄႈၵိဝ်ႇၵၢင်ဝၢၼ်ႈ သိုဝ်ႉၸွမ်းၼမ်ႉသူပ်းသၢႆၵႂၢမ်းလၢႆလၢႆ ၵမ်းလိုၼ်းသုတ်း ၵႆႉၺႃးၶွင်တူႉၼေႃႈ။ ဢမ်ႇႁႂ်ႈပီႈၼွင်ႉတႆးႁဝ်းၶႃႈ လႆႈလူႉလႆႈသုမ်းၶႃႈ။ သိုဝ်ႉၵေႃႈ ၵႂႃႇသိုဝ်ႉတီႈသႅင်ႇ သိုဝ်ႉၶွင်တႄႉတႄႉ တီႈပိူၼ်ႈဢႃႇမၶၢမ်ႇပၼ်ဝႃႈ ပဵၼ်ၶမ်းတႄႉတႄႉၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉ တေႃႇၵၼ်ၶဝ်ႈတၢင်းၼမ် ၸူမ်းသိူဝ်းၸွမ်းၶႃႈ တေလႆႈၸူၵ်ႈလႆႈလၢပ်ႈၵၼ်ၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ မႃးသိူဝ်းၵူၼ်းမႃးႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃႈ ၶူၼ်ႁူဝ်ငေႃႉ ၶူၼ်ႁူဝ်ၵႅတ်ႇ ၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပိၼ်ႇႁၢင်ႈလႃႉ ပီႈၸၢႆးၶမ်းသႅင် သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇၼႂ်းသဵၼ်ႈတၢင်းလူင် ဝဵင်းမိူင်းငၢႆးၶႃႈ။ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၶိုၼ်ႈၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈဢေႃႈ။ ၵႂႃႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈမႄႈၼႃႉ တီႈယူႇၵႄႈၵၢင်မႄႈတႅင်လႄႈၵဵင်းလၢဝ် တီႈဝၢၼ်ႈမႄႈၼႃႉ ၵႂႃႇတီႈသႅင်ႇၸရိယႃးသိင်းၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶႃႈ။ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း၊ ပေႃးလုၵ်ႉမႄႈတႅင် တေၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်းၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉဢေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်းၼေႃႈ။ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ဢေႃႈ။ ႁဝ်းၶႃႈတေတႆႈလိူၼ်မူၼ်း ပေႃႉၸေးလေး ၸွင်ႇပႃးၽိတ်ႈပၢင်းမိူဝ်းဝႆႉပၼ်ၶႃႈႁိုဝ်။ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈၼေႃႈ။ ၼႂ်းဝဵင်းဝဵင်းႁႅင်း ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင်ဝဵင်းႁႅင်း ၵဵင်းမႆႇၼႆႉဢေႃႈ။ မူင်းပွၵ်ႉ သၼ်ယွမ်ႇသၢမ်ပူ ၵႂႃႇတီႈႁိူၼ်းမႄႈထဝ်ႈသႅင်ၶႃႈ တီႈသၼ်ယွမ်ႇသၢမ်ပူ ပုၵ်ႉၸေႃႇတီႈၼၼ်ႈၶႃႈ။ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ ၵႂႃႇတီႈပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီၶႃႈ ဢမ်ႇလီႁဵတ်းဢီႈသင်ဢေႃႈ လႆႈၶႃႈ ၵမ်းတေမႃးသပ်းလႅင်းၼႄပၼ်ၶႃႈ။ ယွၼ်းလွင်ႈမုၼ်တူၼ်ၸႂ်ၼမ်ႉၵႂၢမ်း ၼႃႈယွတ်ႈယမ်းမူၺ်ႇတူၵ်းပၼ် မႄႈထဝ်ႈႁဝ်းၶႃႈ တၢင်းပဵင်းလူင် ပေႃႈလုင်းႁဝ်းၶႃႈ တၢင်းႁိၼ်တႅၵ်ႇ ပီႈၼွင်ႉႁဝ်းၶႃႈ တီႈယူႇတၢင်းလမ်းပၢင်း တီႈလႆႈတုၵ်းယွၼ်းၵၼ်မႃး ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႉၸေးလေး ပၢၼ်ၵဝ်ႇၶႃႈ 062 649 9249။ မွၵ်ႇလူင်ဝၼ်းပီၼိူဝ်ၽူၺ် မူၺ်ၼၢႆးတူၵ်းယၢမ်းသၢႆ ၼူၵ်ႉဢွၼ်ႇၶဝ်ႁွင်ႉမေႃပၼ်ႇ တီႈၼႂ်းႁူၺ်ႈၼႂ်းထိူၼ်ႇ တီႈမွၵ်ႇၵူၼ်းလႅင်းၶွင်မႃး ထိုင်ၶဝ်ၵႂႃႇယၢမ်းလဵဝ် ၸႂ်သိူဝ်းမူၼ်ႈထွမ်ႇဢဝ် ႁိမ်းၽၢင်တီႈၼမ်ႉမၢဝ်း ၵႂႃႇယူႇတီႈမိူင်းလႂ်ၵေႃႈ ၶႂ်ႈၶိုၼ်းမႃးႁွတ်ႈထိုင် မိူင်းဢွၼ်ႇထုင်ႉမၢဝ်းႁဝ်း ဢမ်ႇလိုမ်းလႆႈၼႂ်းၸႂ် ၽၢတ်ႇၵႂႃႇလၢႆပီလၢႆဝၼ်း ၵေႃႈဢမ်ႇလိုမ်းလႆႈမိူင်းႁဝ်း ထိုင်ၶၢဝ်းၵတ်းမိူဝ်ႈယၢမ်းလႂ် ၼၢႆးယွတ်ႈယမ်းၼူၺ်ႇတူဝ်။ ၶိင်ႇမွၵ်ႇမူၺ်ႇၼၢႆးယွတ်ႈတူၵ်း မိူဝ်ႈၸၢႆးမီးႁိမ်းသူႇ ၸူးဢွၼ်ႇပီႈလႆႈထူဝ်းၵၼ် ၸုင်ယိပ်းမိုဝ်းမိူဝ်ႈလဵဝ် ၵႂႃႇလႄႇတီႈတၢင်းႁူဝ်မိူင်း လႆႈသူးတွင်းႁူမ်ႈၵၼ် တီႈၵွင်းမူးႁူဝ်ဝဵင်းၼၼ်ႉ ၸၢႆးဢမ်ႇလိုမ်းသူၼၢင်း။ ၵႂႃႇယူႇတီႈမိူင်းလႂ်ၵေႃႈ ၶႂ်ႈၶိုၼ်းမႃးႁွတ်ႈထိုင် မိူင်းဢွၼ်ႇထုင်ႉမၢဝ်းႁဝ်း ဢမ်ႇလိုမ်းလႆႈၼႂ်းၸႂ် ၽၢတ်ႇၵႂႃႇလၢႆပီလၢႆဝၼ်း ၵေႃႈဢမ်ႇလိုမ်းလႆႈမိူင်းႁဝ်း ထိုင်ၶၢဝ်းၵတ်းမိူဝ်ႈယၢမ်းၼႆႉ ၼၢႆးယွတ်ႈယမ်းမူၺ်ႇတူဝ် ၶိင်ႇမွၵ်ႇမူၺ်ႇၼၢႆးယွတ်ႈတူၵ်း မိူဝ်ႈၸၢႆးမီးႁိမ်းသူႇ ၸူးဢွၼ်ႇပီႈလႆႈထူဝ်းၵၼ် ၸုင်ယိပ်းမိုဝ်းမိူဝ်ႈလႄႈ ၵႂႃႇလႄႇတီႈတၢင်းႁူဝ်မိူင်း လႆႈသူးတွင်းႁူမ်ႈၵၼ် တီႈၵွင်းမူးႁူဝ်ဝဵင်းၼၼ်ႉ ၸၢႆးဢမ်ႇလိုမ်းသူၼၢင်း။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၶုင်ၵူၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိၼ်ၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ သဵတ်ႈၸႃႇတြႃး မဵတ်ႉတႃႇတြႃး ၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈသျႄးပၼ် တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းဢေႃႈ။ သိုပ်ႇသျႄး သျႄးပၼ်ၵၼ်ၵႂႃႇသေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၼေႃႈ။ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၶွင်လီၶွင်မျၢတ်ႈ ၵတ်ႉၶႅၼ်ႇၶိူဝ်းတႆးႁဝ်း မီးတင်းၼမ်ၶႃႈ။ ပေႃးႁဝ်းၶႃႈဢဝ်သိူမ်ႇသိမ်းဝႆႉ ဢဝ်ၶပ်ႉဝႆႉယူႇၼႂ်းတိုၵ်း ဢမ်ႇလိူၵ်ႈတႃႇတေဢဝ်မႃးပိုၼ်ၽႄႈပျႃးၼႄပၼ်ၵၼ်ၶႃႈ။ မိူဝ်းၼႃႈႁဝ်းၶႃႈပဵၼ်တဝ်ႈပဵၼ်ထၢၼ်ၵႂႃႇ ၵေႃႈပွင်ႇဝႃႈ ၶွင်လီၶွင်မျၢတ်ႈၶွင်ၶိူဝ်းတႆးႁဝ်းၵေႃႈ လႆႈလူႉႁၢႆတၢႆၵႂႃႇ ႁူင်းၵႂႃႇၸွမ်း ၵေႃႉတီႈၶႅၼ်ႇ ၵေႃႉတီႈလူင်ႉလႅၼ်ႇ ပေႃးၼင်ႇၼၼ်ၵေႃႈ ၶႅၼ်ႇတၢင်းလႂ် လူင်ႉလႅၼ်ႇလွင်ႈလႂ် ၸွႆႈၵၼ်ပိုၼ်ၽႄႈပျႃးၼႄပၼ်ၵၼ် ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၶႃႈ လႆႈတီႈလဵဝ်ၵူၺ်းဢေႃႈ။ ၵႂၢင်ႈယႂ်ႇတၢၼ်ႇလႂ်ၵေႃႈယဝ်ႉၼေႃႈ ၵႂႃႇတၢင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈၼေႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆႇၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းႁၢႆးၼေႃႈ ပႃးၵၼ်သုတ်ႉၶၢႆႉၵႂႃႇ ပုၵ်ႈၸေႃႇတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ၶၢႆပဵတ်ႈၶၢႆၶႂၢႆး ၸႃႉၸိူဝ်းၼၼ်ႉ လွင်ႈသၢၼ်ၵူႈသမ်ႇၵူႈလွင်ႈ တီႈလဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ။ ပေႃးလုၵ်ႉတၢင်းၵဵင်းႁၢႆးမႃး တၢင်းတူၵ်းဝဵင်းၵဵင်းႁၢႆး ပူၼ်ႉသႅင်ႇၼမ်ႉမၼ်း ၽီႇထီႇ မႃး တေယူႇၽၢႆႇၶႂႃမိုဝ်း ႁိူၼ်းဢုတ်ႇသၢမ် ႁိူၼ်းဢုတ်ႇ ၼႆႉၶႃႈ ႁိူၼ်းဢုတ်ႇ ႁိူၼ်းတႅၵ်ႈသၢမ်ထပ်ႉၼၼ်ႉ ပီႈၼွင်ႉႁဝ်းၶႃႈ။ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈလဵၼ်ႇႁႃႈၼၼ်ႉၼေႃႈ တေယူႇၽၢႆႇၶႂႃမိုဝ်း။ ဢူဝ်ႈ တီႈၼၼ်ႈ တီႈဝႆႉလူတ်ႉလႃးၵႃးၶီႇၵႂၢင်ႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပႃးၵၼ်ၵႂႃႇပုၵ်ႈၸေႃႇတီႈၼၼ်ႈ တီႈၵဝ်ႇ တီႈသီႇယႅၵ်ႈလဵၼ်ႇႁႃႈ ႁဝ်းၶႃႈဢမ်ႇလႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ၵွပ်ႈပိူဝ်ႈမၼ်းယၢပ်ႇၵိၼ်း တီႈဝႆႉလူတ်ႉလႃးၵႃးၶီႇၼေႃႈ။ ပေႃးယူႇတၢင်းဢိူင်ႇဝဵင်းၶျႆး ပႃးၵၼ်ၵႂႃႇပုၵ်ႈၸေႃႇတီႈဝၢၼ်ႈလၢႆးတႃႈလေႃႉၶႃႈဢေႃႈ။ တီႈႁိူၼ်းဢၼ်ၼႆႉၶႃႈ ပီႈၼၢင်းဝီႇလႆး ၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉၶႃႈ။ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉဢေႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃးသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ တၢင်းဝဵင်းၵဵင်းႁၢႆးၼေႃႈ။ မႄႈလဵင်ႉမႄႈသူၺ် ပေႃႈလဵင်ႉဝဵင်းပႃႇပဝ်ႈ မႄႈလဵင်ႉမႄႈၶၸၢၼ်း ပူင်ႇၼမ်ႉမႆႈ သိုဝ်ႉလူတ်ႉလႃးၵႃးၶီႇ ဝၼ်းမိူဝ်ႈၽုၵ်ႈ ၸွင်ႇလီ လီၼႃႇၶႃႈ။ မိူဝ်ႈၽုၵ်ႈၼႆႉ ပိူၼ်ႈတႄႇၼႃႈႁိူၼ်းတႃယေးဝႃႈ ၶိုၼ်ႈႁိူၼ်းမႂ်ႇဝႃႈ ပူၵ်းႁိူၼ်းမႂ်ႇဝႃႈ လူဝ်ႇ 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 လူဝ်ႇ။ မိူဝ်ႈၽုၵ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ပဵၼ်ဝၼ်းၸၼေႇ ဝၼ်းသဝ် ဝၼ်းမၼ်း ဝၼ်းၵိုမ်းလူႉ တေႁဵတ်းႁႅၵ်ႈလွင်ႈလႂ်ၵေႃႈ ၶႅမ်ႉလီၼႃႇ။ ဝၼ်းမိူဝ်ႈၽုၵ်ႈၼႆႉၶႃႈ ပဵၼ်လိူၼ် 12 မႂ်ႇ ၶိုၼ်ႈ 6 ၶမ်ႈလူႉၼေႃႈ ပီႈၼွင်ႉႁဝ်းၶႃႈ။ တၢင်းၼပ်ႉယမ်ၶူဝ်းၵႆႇ ဝိၼ်ဝၢႆႇၼပ်ႉယမ် ၶႅၼ်းတေႃႈႁႂ်ႈလိူၵ်ႈဢဝ်ၽၢႆႇလႂ်ၽၢႆႇၼိုင်ႈၶႃႈ။ မွင်ၵေႃႉၵႂႃႇပဵၼ်ၶူၺ်ၶႄႇ ၵႂႃႇၶိုၼ်ႈပႂ်ႉၶႄႇ၊ မွင်ၵေႃႉၶႄႇမႃးၶိုၼ်ႈၶူၺ် ၶိုၼ်ႈပႂ်ႉႁဝ်း ၵႂႃႇၶိုၼ်ႈၶူၺ်မၢၼ်ႈ ၵႂႃႇၶိုၼ်ႈပႂ်ႉမၢၼ်ႈ။ ပဵၼ်ၵူၼ်းတႆး ၵႂႃႇၶိုၼ်ႈၶူၺ် ၶိုၼ်ႈပႂ်ႉ ပီႈၼွင်ႉထႆး ပီႈၼွင်ႉယွၼ်းၼႃႇ။ တၢင်းၵျၢင်ႉၵမ်ၼပ်ႉယမ်ၼၼ်ႉ ၵူၼ်းသွင်ၵေႃႉ ၽူဝ်လႄႈမေး မေးလႄႈၽူဝ် တႅပ်းတတ်းၸႂ်တိူင်ႇပၢင်ႇၵၼ်သေလႄႈ တေဢဝ်ၸၢမ်ႇထုင်းတၢင်းလႂ် ယဝ်ႉၵေႃႈ ၸွင်ႇၵွႆႈတေၸႃႉႁဵတ်းႁႅၵ်ႈ။ ဢမ်ႇၸႂ်ႈလႄႈဝႃႈ ၽူဝ်တေဢဝ်ထႅင်ႈမဵဝ်း မေးတေႁဵတ်းထႅင်ႈမဵဝ်း ဢမ်ႇလႆႈၶႃႈ။ တေဢမ်ႇပဵၼ်မုၵ်ႉပဵၼ်ၵေႃလဵဝ်ၵၼ် တေဢမ်ႇပဵၼ်ၽူဝ်ပဵၼ်မေးၵၼ်လႆႈ။ ၵမ်ႈၵေႃႈ မေႃးမႄးတေႃႇၵၼ်ၼၼ်ႉၼႃႇ။ တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉ ႁႂ်ႈသြႃႇသမႃးလႆႈၼပ်ႉတွၵ်ႇပၼ် ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ် ထုၼ်းလိူၼ်လွင်ႈဝၼ်းလႂ်လီ။ ဢူဝ်ႈ ၽွၼ်းလီတေမီးတေႃႇၼမ်ၵၢမ်ႇၵဵဝ်ႇၸတႃႇႁဝ်း ပဵၼ်ပီႈၼွင်ႉတႆးၼေႃႈ ႁဝ်းၵေႃႈလိူၵ်ႈဢဝ်ၶႃႈ။ တေၸႃႉသွင်မင်ႇၵလႃႇ ၵူပ်ႉၵူႈပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ။ ဢယေးယႂ်ႇၼႃႇၶႃႈ။ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ၼၼ်ႉၵေႃႈ မီးလိူၼ် 4 မီးလိူၼ် 6 ယဝ်ႉၵေႃႈ မီးလိူၼ် 12 ၵႃႈၼၼ်ႉၵူၺ်း။ လိူၼ်ၵမ် လိူၼ်ၵူပ်ႉသေတႃႉၼႆၵေႃႈ ပိူၼ်ႈလႄႉၵၼ်ၶႃႈ။ လိူၼ် 8 ပဵၼ်လိူၼ်ၵူပ်ႉသေတႃႉၼႆၵေႃႈ ပိူၼ်ႈလႄႉၵၼ် ၵွပ်ႈပိူဝ်ႈတိုၵ်ႉတေၶဝ်ႈဝႃႇ။ လိူၼ် 10 ၼႂ်းဝႃႇ သမ်ႉၶႅၼ်းၼႃႇ ပိူၼ်ႈလႄႉၶႃႈ။ တႄႇၼႃႈႁိူၼ်းဝႃႈ သွင်မင်ႇၵလႃႇ ၵူပ်ႉၵူႈဝႃႈ တႅပ်းတတ်းၸႂ်ၵၼ် ပဵၼ်ၽူဝ်ပဵၼ်မေးဝႃႈ ပူၵ်းႁိူၼ်းပူၵ်းယေးဝႃႈ တေၸႃႉၶိုၼ်ႈႁိူၼ်းမႂ်ႇ ပိူၼ်ႈလႄႉၵၼ် ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈၶေႃႈႁၢမ်ႈၶေႃႈသီးၶႃႈ။ ၵူၺ်းၼႃႇဝႃႈ ပူႇႁဝ်းၼၢႆးႁဝ်းၶႃႈ ပိူၼ်ႈၵိူတ်ႇဢွၼ်တၢင်းႁဝ်း ပိူၼ်ႈဢၢပ်ႇၼမ်ႉၵတ်းၼမ်ႉမႆမႃးဢွၼ်တၢင်းႁဝ်း ပိူၼ်ႈယၢမ်ႈႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ ပိူၼ်ႈၵဵပ်းသိုၵ်းပိုၼ်းလီ တႅမ်ႈဝႆႉၼႂ်းပပ်ႉ ၶပ်ႉဝႆႉပဵၼ်ၶေႃႈဢေႃးဝႃႇတ ပဵၼ်ၵႂၢမ်းလီၵႂၢမ်းၵျႃႉ ပဵၼ်ပုၼ်ႈၽွၼ်းလီတေႃႇၶိူဝ်းတႆးႁဝ်းၶႃႈၼႆလႄႈ ၼႂ်းႁူဝ်ပၢၵ်ႇ 99 ၵေႃႉၼႆႉ မၼ်းတၵ်းတေလႆႈလီၵႂႃႇ တၵ်းတေလႆႈၶိုၼ်ႈယႂ်ႇမၼ်ႈၵိုမ်း သေဢွၼ်တွၼ်းသေၵဝ်ႇ။ ၸိူဝ်းၸႃႉထႅင်ႈၼိုင်ႈၵေႃႉၼၼ်ႉၵေႃႈ ၵွပ်ႈပိူဝ်ႈၵုသူဝ်ႇၵဝ်ႇပိူၼ်ႈမီးၼမ် ႁဵတ်းႁႂ်ႈဢမ်ႇလႆႈလူႉလႆႈသုမ်းမိူၼ်ၼင်ႇပိူၼ်ႈၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ပဵၼ်တၢင်းၶိုၼ်ႈယႂ်ႇမၼ်ႈၵိုမ်း ပဵၼ်ၽွၼ်းလီၼႆလႄႈ ထိုင်လႆႈဢဝ်မႃးပိုၼ်ၽႄႈႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆႇ ၵျၢင်ႉလီၵမ်လီ ၸွမ်းၵၼ်ၵႂႃႇ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေတႆႈလိူၼ် 12 မူၼ်း ဝၼ်းတၼင်းလႃး ဝၼ်းၸၼ် ထီႉ 27 ၼႆႉၼေႃႈ။ ၵႂႃႇတီႈမႄႈသူၺ် တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ် ၽူင်းၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းၼူတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပီႇၸေႇၶူဝ်လူႇၼၼ်ႉၼေႃႈ ပူႇၸေႃႇတီႈၼၼ်ႈၶႃႈဢေႃႈ။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ၵႂႃႇပူႇၸေႃႇလႆႈတီႈသႅင်ၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼၼ်ႉၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၼေႃႈ လႆႈၸူၵ်ႈလႆႈလၢပ်ႈၵၼ်ၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႇယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ဢေႃႈ။ ပီႈၼွင်ႉၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပူႇၸေႃႇလႆႈတီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ။ ပေႃးယူႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ၵႂႃႇတီႈသႅင်ၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းလုၵ်ႈဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ် ငိူင်ႉဝႄႈသီ လူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် ငိူင်ႉဝႄႈသီ မုၼ်ထဝ်ႈမုၼ်ၼုမ်ႇ လႄႈ သီၵမ်ႇ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး လႄႇၵၼ်ၸႂ်ႉသုင်းသွင်ႇ ၸႂ်ႉသီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်ၸႂ်ႉသုင်းသွင်ႇ သီၶဵဝ် သီလိူင် သီလမ်ၶႃႈ ၵူၼ်းဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း မိူဝ်ႈၼႆႉၵေႃႈ လႆႈတေႃႉဝႆႉ ၼႂ်းပၢၼ်ငိုၼ်းထႅင်ႈယဝ်ႉ ၸူမ်းၸွမ်းၶႃႈ။ ပိူၼ်ႈပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈဢေႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈ ပီႈၼွင်ႉႁဝ်းၶႃႈၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း မိူင်းတႆးလႄႈမိူင်းထႆး လဵင်ႉမိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ ဢႃႇယုင်ႇၶိုၼ်ႈ ၶႅမ်ႉလီၼႃႇ။ ၵၢၼ်လဵင်ႉၸဝ်ႈတီႈၸဝ်ႈတၢင်း တီႈပဵၼ်ၽွၼ်းလီ တႃႇတီႈတေလူလွမ်လုမ်းလႃးတေႃႇႁဝ်း ပိူၼ်ႈလႄႇၵၼ်လဵင်ႉ ဢွၼ်တၢင်း 9 မူင်းၵၢင်ၼႂ်။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈတေလဵင်ႉၽီတၢႆ ၽီတၢႆႁူင်တၢႆၽၢႆးဝႃႈ ၸႃႉၸိူဝ်းၼႆႉ ပိူၼ်ႈတေၵႂႃႇလဵင်ႉၵၼ်ၵၢင်ၶမ်ႈ မွၵ်ႈမိူင်းဝူၺ်းဝၢႆးၼႆႉ ပိူၼ်ႈတေလဵင်ႉၼင်ႇၼၼ် ပိူၼ်ႈတေလူႇၼႂ်းၶိင်ႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်လဵင်ႉၵၢၼ်လူႇပၼ်ၽီလူးၽီၽၢႆး ၸိူဝ်းၸႃႉလႆႈတၢႆမိူၵ်ႈတၢႆလိူင်ႇ ၸႃႉၸိူဝ်းၼႆႉ ပိူၼ်ႈတေမႃးႁပ်ႉဢဝ်ၵုသူဝ်ႇ ၶိင်ႇၵၢင်ၶမ်ႈမိူင်းဝူၺ်းဝၢႆး။ ဢၼ်ၼၼ်ႉ ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ လဵင်ႉၸဝ်ႈတီႈၸဝ်ႈတၢင်း တီႈပိူၼ်ႈလုမ်းလႃး ၵႃႇယတူဝ်ၶိင်း ႁိူၼ်းယေးပီႇၸေးႁဝ်းၼၼ်ႉ ပိူၼ်ႈတေလႆႈလဵင်ႉၵၢင်ၼႂ် ဢွၼ်တၢင်း 9 မူင်း တေဢဝ်ဢႃႇယုင်ႇၶိုၼ်ႈ ပႆတဵၼ်းႁွမ်ၸဝ်ႈၶုၼ်သိၵျႃး။ ပေႃးတဵၼ်းႁွမ်ၸဝ်ႈၶုၼ်သိၵျႃးသဵင်ႈယဝ်ႉၵေႃႈ ၵေႃႈပွင်ႇဝႃႈ ပိူၼ်ႈသုတ်ႇၼူမ် ဢယႃႇၸႃႇမၼ်းၵႂႃႇသဵင်ႈယဝ်ႉၼႆလႄႈ ၸိူဝ်းၸႃႉႁဝ်းပဵၼ်ၵူၼ်းၵေႃႈ ၸုၼ်ႉမႃးၵိၼ်မႃးသုင်းၵၼ်လႆႈယဝ်ႉ ပီႈၼွင်ႉႁဝ်းၶႃႈ။ လွင်ႈလဵင်ႉၸဝ်ႈတီႈၸဝ်ႈတၢင်းၼေႃႈ မိူၼ်ၼင်ႇပီႈၼွင်ႉလွႆသၵဵတ်ႇ ပီႈၼွင်ႉမႄႈၸူဝ်ႉသၼ်သၢႆး လႆႈၼမ်ၼႃႇ ပီႈၼွင်ႉႁဝ်းၶႃႈ ၸူမ်းၸွမ်းၼေႃႈ မေႃၶိုင်ပွင်ၶႃႈ။ ဢမ်ႇၸႂ်ႈလႆႈဝႃႈ လႆႈၸူၵ်ႈလႆႈလၢပ်ႈမႃး ႁွပ်ႇငိုၼ်းၶမ်း ပၢႆႈပႅတ်ႈလုၵ်ႈပႅတ်ႈမေးႁေ ပၢႆႈပႅတ်ႈလုၵ်ႈပႅတ်ႈၽူဝ် ဢမ်ႇလီႁဵတ်း ပီႈၼွင်ႉႁဝ်းၶႃႈၼေႃႈ။ ဝူတ်ႈၵၢမ်ႇတၢင်းတီႈဢမ်ႇလီ တေၸွမ်းႁဵတ်းႁႂ်ႈႁဝ်း ၵမ်းလဵဝ်မၼ်းၵေႃႈသဵင်ႈယဝ်ႉဢႃႈ။ ငိုၼ်းၶမ်း ပေႃးဢမ်ႇမေႃၶိုင်ပွင် ပေႃးမေႃၶိုင်ပွင်ၵေႃႈ တေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ မိူၼ်ၼင်ႇမိူဝ်ႈလႆႈဝၼ်းႁူဝ်ၶဝ်ႈ ပိူၼ်ႈၵေႃႈလႆႈတေႃႉၶဝ်ႈဝႆႉၼႂ်းပၢၼ်ငိုၼ်း တေႃႉၶဝ်ႈမႃးဝႆႉၼႂ်းတိုၵ်းငိုၼ်းတိုၵ်းၶမ်းၵၼ် သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တေလႆႈၵႂႃႇပူႇၸေႃႇၵၼ်တီႈ ၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၶုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၶုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၶုမ်ၵၢမ်ၶႃႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် တီႈ 18 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ယဝ်ႉၵေႃႈ လိူၼ်ပီႈၼွင်ႉတႆးႁဝ်း လိူၼ် 12 မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈၶီႈ ႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းမျၢတ်ႈဝၼ်းထုၼ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈတၢင်းတီႈဢမ်ႇလီႁဵတ်း မိူဝ်ႈၽုၵ်ႈမၼ်းပဵၼ်ဝၼ်းတူၵ်းလိုၼ်း ဢမ်ႇလီတေၸႃႉၵႂႃႇၵႃႉၵႂႃႇၶၢႆ တၢင်းၼမ်ႉတၢင်းႁိူဝ်း တၢင်းတီႈဢမ်ႇလီၶိတ်းတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် တေႁဵတ်းၶဝ်ႈပုၵ်းၶဝ်ႈတမ် ငႃးၶဝ်ႈၵတ်း လွင်ႈၶဝ်ႈငိူင်ႉဝႄႈၼေႃႈ မိူဝ်ႈၽုၵ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ ၸူမ်းၸွမ်းပီႈၼွင်ႉမိူင်းၼၢႆး ပီႈၼွင်ႉမွၵ်ႇမႆႇ ပီႈၼွင်ႉလၢင်းၶိူဝ်းၶႃႈ။ ပၢတ်ႈၼႆႉ ပိူၼ်ႈတိူဝ်ႉထီႇၵၼ်တင်းမိူင်းၽၢင်ၼမ်ၼႃႇ ပီႈၼွင်ႉႁဝ်းၶႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ် တေလႆႈပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၼေႃႈ။ ၵဵင်းတွင်း ၵႃလိ ၵူၼ်းယိင်းၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလႆမၢၵ်ႇႁိၼ် ၼႃႈလိၼ်ပႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေၸႃႉတႅပ်းမႆႉဝႆႉ ဝႆႉႁူဝ်ႉ မႆႉႁိူၼ်း မႆႉတူင် မႆႉၵွၼ်ႇ မႆႉပႅၼ်ႈ မႆႉၽၢၵ်ႇ သိုဝ်ႉဝႆႉမိူဝ်ႈၽုၵ်ႈ ၶႅမ်ႉလီၼႃႇ။ တေၸႃႉတႅပ်းမိူဝ်ႈၽုၵ်ႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးတၢင်းႁိုင် ပိုင်ႈသႂ်ႇၽႃႉတီႈသႅင်ႇ ၶိတ်းတူၵ်းသႂ်ႇၼင်ႇပၢတ်ႈ 4 ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 22 ၸိုဝ်ႈဝႃႈ ၽူႇမိပလေႃးယၢမ်း။ ယၢမ်းသိုဝ်ႉ ယၢမ်းၶၢႆ ယၢမ်းဝဵၵ်ႈ ယၢမ်းၸွၼ်ႉ တေၸႃႉယႃႉၼႃႈလိၼ် ထူမ်ၼႃႈလိၼ် ၶႅမ်ႉလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ယဝ်ႉၵေႃႈ ပၢႆပေႃးၶႂၼ် ၽႂ်ပၢႆႁွင်ႉၶႂၼ် ၶႂၼ်ၵေႃႈမႃး။ ယုၵ်ႉၼၼ်ႉ ၶိတ်းတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး ၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ် လႆႈလီၼႃႇၶႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီဢေႃႈ။ မိူဝ်ႈၽုၵ်ႈၶႃႈ ပဵၼ်ဝၼ်းမႁႃႇသလေႃးၵ လႆႈၽႃႈၽိုၼ်လၢႆး မႃးၵူဝ်းၵႂၢႆႇ။ ယဝ်ႉၵေႃႈ ပၢႆပေႃး ပဵၼ်ဝၼ်းၵုင်ႇယႂ်ႇ တေပဵၼ်ဝၼ်းၵုင်ႇယႂ်ႇ တိူင်ႇဢဝ်ၵုင်ႇၵူၼ်းမုၼ်ငဝ်း ၼင်ႇႁိုဝ်ႁဝ်းၶႃႈတေလႆႈပေႉတေႃႇယၢၼ်သူႇၽေးၶဵၼ်ဢၼ်ႇတရႄႇ။ ၶႅမ်ႉၼႃႇ ဢဝ်လႅမ်ႈၸေးၽိူၵ်ႇဝႆႉၽၢႆႇသၢႆႉ လႅမ်ႈၸေးလိူင်ဝႆႉၽၢႆႇၶႂႃၼေႃႈ။ သူးတွင်းတိူင်ႇမိူဝ်ႈၽုၵ်ႈၶႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၼႃႇၶႃႈ။ ပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉလီၼႃႇ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈယူႇလီမၢၵ်ႈမီး ငိုၼ်းၶမ်းလမ်ႇလိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈ ၸေးၸုင် ၶိုၼ်ႈယႂ်ႇမႂ်ႇသုင် လီသေဢွၼ်တၢင်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး။ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႇသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။